ဝၼ်းမိူဝ်ႈၼႆႉ ပဵၼ်ဝၼ်းယႂ်ႇဝၼ်းလူင် ဝၼ်းလိူၼ်ႁူၵ်းမူၼ်း ဝၼ်းပုတ်ႉထၸဝ်ႈ ဝႃႈၸိူင်ႉၼင်ႇၼႆလႄႈ တေမႃးလၢတ်ႈၼႄပၼ် ဢၼ်ၵဵဝ်ႇၵပ်းလူၺ်ႈလွင်ႈဝၼ်းလိူၼ်ႁူၵ်းမူၼ်း လႄႈ ပုတ်ႉထၽႃႇသႃႇႁဝ်းၼႆၶႃႈဢေႃႈ။ ၼပ်ႉယမ်ဝႆႈသႃ သင်ႇၶႃႇၸဝ်ႈၶဝ်လႄႈ တင်းပီႈၼွင်ႉသၢႆထမ်းထမ်ႇမၶဝ် တင်းမူတ်းတင်းသဵင်ႈ ဝၼ်းလိူၼ်ႁူၵ်းမူၼ်း ဝၼ်းပုတ်ႉထၸဝ်ႈၼႆႉ ႁႂ်ႈဢွၼ်ၵၼ်မီးမင်ႇၵလႃႇ ႁႂ်ႈဢွၼ်ၵၼ်ယူႇလီၵိၼ်ဝၢၼ်သေၵမ်း။ ဝၼ်းမိူဝ်ႈၼႆႉၵေႃႈ ၼင်ႇႁိုဝ်သမ်ႉပေႃးတေပဵၼ်တၢင်းႁူႉတၢင်းႁၼ် ဢၼ်ၵဵဝ်ႇၵပ်းလူၺ်ႈလွင်ႈ လိူၼ်ႁူၵ်းမူၼ်း လႄႈ ဝၼ်းပုတ်ႉထၽႃႇသႃႇႁဝ်း မၼ်းလမ်ႇလွင်ႈၸိူင်ႉႁိုဝ် တီႈလီမၢႆတွင်းမီးၸိူင်ႉႁိုဝ် ဢၼ်ဝႃႈၼၼ်ႉ တေဢဝ်တင်းမူႇလိၵ်ႈဢၼ် ၸဝ်ႈၶူးပၼ်ႇတိတသီႇရိသႅင်မိူင်း တႅမ်ႈဝႆႉၼၼ်ႉသေ မႃးၽၢၵ်ႇတွၼ်ႈပၼ်ယူႇၶႃႈဢေႃႈ။ ဝၼ်းလိူၼ်ႁူၵ်းမူၼ်း ဝၼ်းပုတ်ႉထၸဝ်ႈ ဝေႇသၵ်ႉတေး ဢမ်ႇၼၼ် ပုတ်ႉထတေး လိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းပုတ်ႉထၼႆ ၸဝ်ႈပုတ်ႉၼႂ်းလုၵ်ႈၵမ်ႇၽႃႇၼႆႉ ၵူႈၵေႃႉတေႁူႉၵၼ်ဝႆႉယူႇ။ ၵွပ်ႈၼၼ် ၼင်ႇႁိုဝ်တေပဵၼ်တၢင်းႁူႉ ဢၼ်ၵဵဝ်ႇၵပ်းလူၺ်ႈဝၼ်းပုတ်ႉထၸဝ်ႈၼႆႉ တေယူႇတီႈၼႃႈလိၵ်ႈၼႆႉသေ လၢတ်ႈၼႄလွင်ႈ ဝၼ်းလိူၼ်ႁူၵ်းမူၼ်း ဢမ်ႇၼၼ် ဝၼ်းပုတ်ႉထၸဝ်ႈ ပွတ်းဢွၼ်ႇတွၼ်ႈၼိုင်ႈယူႇ။ လိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းလွင်ႈယႂ်ႇ ပဵၼ်ဝၼ်းထွတ်ႈဝၼ်းမျၢတ်ႈ ပဵၼ်ဝၼ်းဢၼ်ၵိုၵ်းပုၼ်း ပုၼ်ႈတႃႇပုတ်ႉထႁဝ်းဝၼ်းၼိုင်ႈယဝ်ႉ။ မၼ်းလွင်ႈယႂ်ႇၸိူင်ႉႁိုဝ် မၼ်းထွတ်ႈမျၢတ်ႈၼင်ႇႁိုဝ်လႃႇ ပေႃးၼႆၸိုင် လိူၼ်ႁူၵ်းမူၼ်းၼႆႉ တေႁၼ်လွင်ႈလၢၵ်ႇလၢႆးမၼ်း မီးဝႆႉယူႇသီႇဢၼ်ၶႃႈယဝ်ႉ။ ၶေႃႈလၢၵ်ႇလၢႆးမၢႆၼိုင်ႈၸမ်ႉ ၼိုင်ႈ ပဵၼ်ဝၼ်းဢၼ်ပုတ်ႉထၸဝ်ႈႁဝ်း ႁပ်ႉၶၢမ်ႇဢဝ်ၵႂၢမ်း ၼိယတပျႃႇတိၵ်ႈ တမ်ႈတီႈၽြႃးပဵၼ်ၸဝ်ႈ တီႇပိင်ႇၵရႃႇ မိူဝ်ႈၸၢတ်ႈၸဝ်ႈပဵၼ် ယသေႇသုမေႇထႃႇၼၼ်ႉယဝ်ႉ။ ဝၼ်းဢၼ်ၸဝ်ႈႁပ်ႉပျႃႇတိၵ်ႈၼၼ်ႉ ပဵၼ်ဝၼ်းလိူၼ်ႁူၵ်းမူၼ်းၼႆၶႃႈဢေႃႈ။ မၢႆသွင်ၸမ်ႉ မိူဝ်ႈမႁႃႇသၵ်ႉၵရဵတ်ႈ 68 ၼီႈ ၼေႃႇလွင်းၸဝ်ႈသိတ်ႉထတ်ႉထ ၵိူတ်ႇႁၼ်ၼႃႈမႃး တီႈတႂ်ႈႁူမ်ႈမႆႉပဝ်းၼၼ်ႉၵေႃႈ သမ်ႉပဵၼ်ဝၼ်းသုၵ်းလႄႈ လိူၼ်ႁူၵ်းမူၼ်းၼႆ ယၢမ်းၽွင်းတေႃႈလဵဝ် တေမီးဝႆႉတီႈမိူင်းၼီႇပေႃးၼႆၶႃႈဢေႃႈ။ မၢႆသၢမ်ၸမ်ႉ မိူဝ်ႈမႁႃႇသၵ်ႉၵရဵတ်ႈ 103 ၼီႈ ၼေႃႇလွင်းၸဝ်ႈႁဝ်း ႁူႉဢွၼ်ထမ်းတြႃးတင်းသဵင်ႈသေ ပဵၼ်ၽြႃးမႃး တႂ်ႈႁူမ်ႈမႆႉၺွင်ႇၽေႃးထိလူင်ၼၼ်ႉၵေႃႈ ပဵၼ်ဝၼ်းပုတ်ႉ လိူၼ်ႁူၵ်းမူၼ်း ယၢမ်းမိူဝ်ႈလဵဝ် တေမီးဝႆႉတီႈပုတ်ႉထၵႃႇယႃႇၼႆၶႃႈဢေႃႈ။ မၢႆသီႇၸမ်ႉ မိူဝ်ႈမႁႃႇသၵ်ႉၵရဵတ်ႈ 148 ၼီႈ ဢၼ်ပုတ်ႉထၸဝ်ႈႁဝ်း ဢဝ်ပရိၼိပ်ႉပၢၼ်ႇ လူတ်းပွႆႇဢႃႇယုသင်ႇၶႃႇရၼၼ်ႉၵေႃႈ ပဵၼ်ဝၼ်းဢင်းၵၢၼ်း လိူၼ်ႁူၵ်းမူၼ်းၼင်ႇၵွၼ်ႇၶႃႈယဝ်ႉ။ ယၢမ်းၽွင်းမိူဝ်ႈလဵဝ် တေမီးဝႆႉတီႈ ၵုသိၼႃႇရုင်ႇၼႆၶႃႈဢေႃႈ။ ၵုသိၼႃႇရုင်ႇၼႆႉ ပေႃးဝႃႈ ပီႈၼွင်ႉႁဝ်းၶဝ် ၵႂႃႇဝႆႈၽြႃးပုတ်ႉထၵႃႇယႃႇၼႆ တေလႆႈႁၼ်တီႈၽြႃးပဵၼ်ၸဝ်ႈၵိူတ်ႇ တီႈၽြႃးပဵၼ်ၸဝ်ႈႁေႃးတြႃးထမ်ႇမၸၵ်ႉၵျႃႇ တီႈၵႅၼ်ႇၸဝ်ႈ ပဵၼ်ၽြႃးလႄႈ တီႈဢဝ်ၼိပ်ႉပၢၼ်ႇ ၵုသိၼႃႇရုင်ႇၼႆႉၶႃႈယဝ်ႉ။ ၵူၺ်းၵႃႈ ဢၼ်ၵူၼ်းဝၼ်းတူၵ်းၶဝ် ႁူႉၵၼ်ၵမ်ႈၼမ်တႄႉ ပဵၼ် The Buddha Birthday, Enlightenment and the Pass Away of Gautama Buddha ၼႆယဝ်ႉ။ ဢၼ်တွင်းငၢႆႈငၢႆႈမၼ်းတႄႉ လိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းႁပ်ႉ ၼိယတပျႃႇတိၵ်ႈ၊ ပဵၼ်ဝၼ်းဢၼ်ၼေႃႇလွင်းၸဝ်ႈၵိူတ်ႇႁၼ်ၼႃႈမႃး၊ ပဵၼ်ဝၼ်းဢၼ် ႁူႉဢွၼ်ထမ်းတြႃးတင်းသဵင်ႈသေ ပဵၼ်ၽြႃးမႃး၊ ပဵၼ်ဝၼ်းဢၼ်ဢဝ်ပရိၼိပ်ႉပၢၼ်ႇၼႆယူႇယဝ်ႉ။ လိူၼ်ႁူၵ်းမူၼ်းၼႆႉ သမ်ႉပွင်ႇဝႃႈသင်။ လိူၼ်ႁူၵ်းမူၼ်းၼႆႉ ပေႃးဢဝ်ၸွမ်းပႃႇလိဝႃႈ ဝိသႃႇၶ ဝေႇသႃႇၶ ၼႆယဝ်ႉ။ ၵူၼ်းမိူင်းသီႇရိလင်ႇၵႃႇၶဝ်တႄႉ ႁွင်ႉဝႃႈ ဝေႇသၵ်ႉ ၼႆလႄႈ တင်းလုၵ်ႈၵေႃႈ ဢွၼ်ၵၼ်ႁွင်ႉၸွမ်းဝႃႈ ဝေႇသၵ်ႉ ၼႆယူႇယဝ်ႉ။ ၵူၺ်းၵႃႈ မိူင်းထႆးတႄႉ လိူၼ်ႁူၵ်းမူၼ်း ဝၼ်းပုတ်ႉထၸဝ်ႈၼႆႉ ၶဝ်ႁွင်ႉဝႃႈ ဝိသႃႇၶပူႇၸႃႇ ဝၼ်းဝိသႃႇၶပူႇၸႃႇ ၼႆယူႇယဝ်ႉ။ ဝၼ်းလိူၼ်ႁူၵ်းမူၼ်းၼႆႉ ၼႂ်းမိူင်းၸၢဝ်းပုတ်ႉ လၢႆလၢႆမိူင်းၵေႃႈ မီးလွင်ႈပႅၵ်ႇပိူင်ႈၵၼ်ဝႆႉဢိတ်းဢီႈ။ မိူၼ်ၼင်ႇ မိူင်းမၢၼ်ႈ မိူင်းသီႇရိလင်ႇၵႃႇ လႄႈ မိူင်းၵမ်ႇပေႃးတီးယႃး ၸိူဝ်းၼႆႉ ဝၼ်းပုတ်ႉထၸဝ်ႈ ဝေႇသၵ်ႉတေးၼႆႉ တေဢွၼ်ၵၼ်ႁဵတ်းသၢင်ႈၵႂႃႇ ၼႂ်းလိူၼ်ဢေႇပရႄႇ 29 ဝၼ်းသေတႃႉ မိူၼ်ၸိူင်ႉၼင်ႇ မိူင်းထႆး မိူင်းလၢဝ်း မိူင်းဝႅတ်ႉၼၢမ်း မိူင်းမလေးသျႃး မိူင်းသိင်ႇၵပူဝ်ႇ လႄႈ မိူင်းဢိၼ်ႇတူဝ်ႇၼီးသျႃး ၸိူဝ်းၼႆႉသမ်ႉ တေဢွၼ်ၵၼ်ႁဵတ်းသၢင်ႈၵႂႃႇ ၼႂ်းလိူၼ်မေႇ ဝၼ်းထီႉ 29 သေ တူၵ်းလိုၼ်းၵႂႃႇဢိတ်းၼိုင်ႈ။ ဢိင်ၼိူဝ်ဝၼ်းလိူၼ်ၼႆႉ ဢမ်ႇမီးပိူင်တၢႆ မီးလွင်ႈလႅၵ်ႈလၢႆႈဢိတ်းဢီႈယူႇၶႃႈဢေႃႈ။ လိူဝ်သေၼၼ်ႉ မိူင်းဢၼ်ၼပ်ႉယမ်ၵိူင်းမႁႃႇယၼၶဝ် မိူၼ်ၸိူင်ႉၼင်ႇ မိူင်းၶႄႇ မိူင်းၵူဝ်းရီးယႃး မိူင်းၵျႃႇပၢၼ်ႇ တေၵႂႃႇၸိူဝ်းၼႆႉၵေႃႈ မီးလွင်ႈၶိူင်ႈပွင်ႁဵတ်းသၢင်ႈၵူႈတီႈတီႈ ဢိင်ၼိူဝ်ငဝ်းလၢႆးၽႂ်မၼ်းသေ ပႅၵ်ႇပိူင်ႈၵၼ်ဝႆႉယူႇၽွင်ႈ။ ၵူၺ်းၵႃႈ သမ်ႉဝႃႈဝၼ်းလိူၼ်မၼ်းပႅၵ်ႇပိူင်ႈၵၼ်ၵႂႃႇဢိတ်းဢိတ်းၵေႃႈ ၶေႃႈယိူင်းဢၢၼ်းလႄႈ လွၼ်ႉၵႅၼ်ႇမၼ်းတႄႉ ပဵၼ်လိူၼ်ႁူၵ်းမူၼ်းမိူၼ်ၵၼ်ၵူၺ်းၶႃႈယဝ်ႉ။ လိူဝ်ၼၼ်ႉၵူၺ်းဢမ်ႇၵႃး မိူၼ်ၼင်ႇ ဝဵင်းၼိဝ်းယွၵ်ႉ တီႈလုမ်းငဝ်ႈၸိုင်ႈ ၵုလသမၵ်ႉၵ United Nations ၶဝ်ၵေႃႈ ဢွၼ်ၵၼ်ႁဵတ်းသၢင်ႈၵူႈပီပီယဝ်ႉ။ ဝၼ်းပုတ်ႉထၸဝ်ႈဝေႇသၵ်ႉတေးၼႆႉ တႄႇပဵၼ်မႃးမိူဝ်ႈလႂ်။ တႃႇတေပဵၼ်မႃးဝၼ်းပုတ်ႉထၸဝ်ႈၼႆႉ လႆႈတႄႇဢုပ်ႇၵၼ်မႃး တီႈပၢင်ၵုမ်လူင် ၶွၼ်ႇၾရႅၼ်ႉ ၵူႈမိူင်းမိူင်း တီႈဝဵင်းၵူဝ်ႇလမ်ႇပူဝ်ႇ မိူင်းသီႇရိလင်ႇၵႃႇ မိူဝ်ႈ 1998 လိူၼ်ၼူဝ်ႇဝႅမ်ႇပႃႇၼၼ်ႉသေ ၽိူဝ်ႇထိုင်မႃး 1999 လိူၼ်သႅပ်ႇထႅမ်ႇပႃႇၼၼ်ႉ ၽွင်းလူင်ၽၢႆႇၼွၵ်ႈမိူင်းသီႇရိလင်ႇၵႃႇ လႆႈတၢင်ႇထိုင်လုမ်ႈၾႃႉၵႂႃႇသေ ၵူၼ်းၵူႈမိူင်းမိူင်း လႆႈဢွၼ်ၵၼ်ၵမ်ႉထႅမ်ႁပ်ႉၶၢမ်ႇၵႂႃႇ ႁူမ်ႈလူၺ်ႈပႃးမိူင်းမၢၼ်ႈ မီးၵႂႃႇ 34 မိူင်းလႄႈ လုမ်ႈၵမ်ႇၽႃႇ ၵုလသမၵ်ႉၵ United Nations ၸင်ႇလႆႈမၵ်းမၼ်ႈဝႃႈ ပဵၼ်ဝၼ်းယုတ်းၵၢၼ်လုမ်ႈၾႃႉ ဝေႇသၵ်ႉ Universal Holiday ၼႆယူႇယဝ်ႉ။ ၶေႃႈသင်ႇသွၼ်ပုတ်ႉထၸဝ်ႈ တီႈၵႅပ်ႈၵႅပ်ႈမၼ်းတႄႉ ၼိုင်ႈ ယႃႇပေႁဵတ်းၵၢၼ်မိူၵ်ႈ၊ သွင် ႁႂ်ႈလိူၵ်ႈႁဵတ်းၵၢၼ်လီ၊ သၢမ် သီၸႂ်ႁႂ်ႈၸိုၼ်ႈၸၢင်ႇ။ ၵႂၢမ်းသင်ႇသွၼ်ၽြႃးႁေႃးမႃးဝႆႉၼင်ႇၼႆ တေမီးဝႆႉယူႇတီႈၼႂ်းထမ်ႇမပတၼၼ်ႉၶႃႈဢေႃႈ။ ၶေႃႈလိုၼ်းသုတ်း ႁႂ်ႈမီးလွင်ႈၵတ်းယဵၼ်၊ ႁႂ်ႈၵၢင်းလွတ်ႈတၢင်းပဵၼ်၊ ႁႂ်ႈႁၢမ်းလွတ်ႈၽေးၶဵၼ်၊ ႁႂ်ႈမၢၵ်ႈမီးလီပဵၼ် ၵူႈၵေႃႉၵူႈၵူၼ်းသေၵမ်း။ ၶေႃႈမုၼ်းၵမ်ႈၽွင်ႈၼႆႉ တေဢိင်မႃးၼႂ်း ဝိၶီႇပီးတီးယႃး ၽွင်ႈၼႆၶႃႈဢေႃႈ။ ၽူႈတႅမ်ႈလိၵ်ႈ ၸဝ်ႈပၼ်ႇတိတ သီႇရိသႅင်မိူင်း ၼႆၶႃႈဢေႃႈ။ ၽူႈလူႁေႃးဢဝ်ၵုသူဝ်ႇၸမ်ႉ ပဵၼ် ၶမ်းတေႃးယႃႉ ၼႆၶႃႈ။ ႁႂ်ႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈ ယူႇလီၵိၼ်ဝၢၼ် လွတ်ႈၽေးၶဵၼ် လွတ်ႈတၢင်းပဵၼ်ယေႃးၵႃႇ ၶူဝ်ႇဝိတ်ႉၼႆႉ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းၶႃႈ။